တွၼ်ႈတႃႇႁဝ်းတူင်ႉဢၼ်ၼႆႉၵေႃႈ ၶဝ်တေမႃးၼႄ လၢႆးလူင်း ဝိၼ်းတူဝ်း 10 ၼႆၶႃႈၼေႃႈ။ ၼႆႉပဵၼ်ဝိၼ်း တေႃႈလဵဝ်ၼႆႉ မၼ်းပဵၼ်ဝႆႉ ဝိၼ်းတူဝ်း 7 64 ပိတ်ႉ။ ၶႃႈတေၶိုၼ်းမႃးလူင်း ဝိၼ်းတူဝ်း 10 64 ပိတ်ႉၶႃႈၼေႃႈ။ ၼႆၶႃႈ။ ၼႆၼေႃႈ။ ႁဝ်းတေသႂ်ႇၽႅၼ်ႇမၼ်း။ တူၺ်းၵမ်း ႁဝ်းသႂ်ႇၽႅၼ်ႇမၼ်း လႄႈၵေႃႈ ပႂ်ႉတူၺ်းၵမ်းၼေႃႈ။ ပႂ်ႉၽႅၼ်ႇၶိုၼ်ႈမႃး။ ဢူဝ်ႇၶေႇ ၽႅၼ်ႇၶိုၼ်ႈၼေႃႈ။ ပႂ်ႉၵမ်း မၼ်းတေတိတ်းတင်ႈ မၼ်းတေဢၢၼ်ႇၶေႃႈမုၼ်းၵူၺ်း။ ဢၢၼ်ႇၶေႃႈမုၼ်းၼႆ ပႂ်ႉၵမ်းၼိုင်ႈ။ ပႂ်ႉႁႂ်ႈမၼ်းတဵမ် 100% ၼေႃႈ။ ၵမ်းၼႆႉၵေႃႈ လိူၵ်ႈဢၼ်တႂ်ႈၼႆႉၼေႃႈ။ ယဝ်ႉၵေႃႈ ၶလိၵ်ႉထုၵ်ႇ ၼႅၵ်ႉသ် ပႂ်ႉၵမ်း။ တိုၵ်ႉႁပ်ႉၶေႃႈမုၼ်းၼေႃႈ။ ၶိုင်ဝႆႉ တၼ်းတၼ်း တၼ်းတၼ်းတၼ်း။ တႄႉ ၵမ်းၼႆႉၵေႃႈ ယွၼ်းၶီးၼေႃႈ၊ ႁဝ်းလူဝ်ႇသႂ်ႇၶီး။ ပေႃးသႂ်ႇၶီးယဝ်ႉၵေႃႈ ၵူတ်းၼဵၵ်ႉ၊ ပေႃးၼဵၵ်ႉယဝ်ႉၵေႃႈ ဢၵရိတ်ႉ ယွမ်းရပ်၊ ဢူဝ်ႇၶေႇ ပႂ်ႉၵမ်း။ ၶီးၼၼ်ႉ မီးဝႆႉၼိူဝ်ၽႅၼ်ႇၶႃႈၼေႃႈ။ မိူဝ်ႈပႆႇသႂ်ႇၽႅၼ်ႇၼၼ်ႉ မၢႆဝႆႉတၢင်းၼွၵ်ႈၵေႃႈလႆႈ။ ၶီး တိုၵ်ႉတိတ်းတင်ႈပၢႆႉၵမ်းၼိုင်ႈ။ ႁိုင်ဝႆႉ။ Making social PC. တိတ်းတင်ႈၵေႃႈ ႁိုင်ဝႆႉ။ ဢူဝ်ႇၶေႇ လႄႈ ၵမ်းၼႆႉၵေႃႈ ႁဝ်းၶႃႈတေ ဢိၼ်ႇသတေႃးၼေႃႈ၊ ဢိၼ်ႇသတေႃး တိတ်းတင်ႈ ပၢႆႉလူင်းဝိၼ်းတူဝ်းၼႆႉလႆႈလူးလႄႈ ပၢႆႉ တဵၵ်းႁႂ်ႈပၢႆႉ တဵၵ်းႁႂ်ႈပၢႆႉၵေႃႈ။ ၶႃႈတေၵိုတ်းဝႆႉၵမ်း ပေႃးၼၼ် ပေႃးဝႃႈ ပိူဝ်ႇသဵၼ်ႇမၼ်းၶိုၼ်ႈၼၼ်ႉ ၸင်ႇႁႂ်ႈၶိုၼ်းထၢႆႇၼႃႇ ၵိုတ်းဝႆႉၵမ်း။ ၶေႇ တိတ်းတင်ႈယဝ်ႉၼႃႇ။ ႁိုင်ဝႆႉၼင်ႇၵဝ်ႇၼၼ်ႉ လၢႆၼႃးထီးၼႃႇ။ တိတ်းတင်ႈလႅဝ်းလႅဝ်း တိတ်းတင်ႈလႅဝ်းလႅဝ်း။ ပႆၵမ်း။ ၼႃႇ လူင်းဝိၼ်းတူဝ်းလႆႈလႄႈ ပႆၵူၺ်း ပႆႁႂ်ႈမၼ်းလူတ်ႇ။ ပေႃးတိတ်းတင်ႈယဝ်ႉၵေႃႈ ဢူဝ်ႇၶေႇဢႃႇ။ တိုၵ်ႉဢပ်ႉလူတ်ႇၼႃႇ။ ဢႃႇ ယဝ်ႉလီဢႃႇ 75။ ယႃႇပေပိၵ်ႉၶိူင်ႈမၼ်းဝႃႈ ၽွင်းမၼ်းတိုၵ်ႉလူတ်ႇ။ Working on update. ထိုင်ယဝ်ႉ။ 98 98 98%။ ဢူဝ်ႇၶေႇ ဢူဝ်ႇၶေႇ ၼႅတ်ႉ ယဝ်ႉၶႃႈ။ Welcome to Windows 10. Next. ႁႂ်ႈၸိူင်ႉၼႆ ႁႂ်ႈၾၢႆႇ ဢမ်ႇတေႃႇၵေႃႈလႆႈ။ ႁၢမ်ႈႁႂ်ႈတေႃႇဝႆႉၾၢႆႇၼႃႇဝႃႈ။ ၶၢမ်ႈ တဵၵ်းႁိမ်းတႂ်ႈၼႆႉၼေႃႈ ၶၢမ်ႈပႅတ်ႈၼေႃႈ ပေႃးဢမ်ႇလူဝ်ႇတေႃႇဝႆႉၾၢႆႇ ဢမ်ႇတေႃႇၵေႃႈလႆႈ ယဝ်ႉၵေႃႈ ၵႂၢၼ်ႇ ဢၼ်ၼႆႉ ၼႆႉ ဢူဝ်ႇၶေႇ ပၢႆၵၢမ်ႇ ဢူဝ်ႇၶေႇ Welcome. Hi. We get some update for your PC. Update ပဵၼ် Windows 10 ၼႆႉၼႃႇ။ ယႃႇပေပိၵ်ႉၶိုင်ႈ ယႃႇပေပိၵ်ႉၶိုင်ႈဝႃႈ။ Don't turn off your PC. ထိူင်း ထိူင်း ထိူင်း။ Let's start ၼႆႉ လဵပ်ႈလွႆး Windows 7 ပဵၼ် Windows 10 ၵႂႃႇယဝ်ႉ။ ၼၼ်ႉၼႃႇ ၽႅၼ်မၼ်း ၶႅမ်ႉလႅပ်ႈ မွၵ်ႈၼႆႉၵူၺ်းၼင်ႇၵဝ်ႇ။ ဢဝ်ၶဝ်ႈၵႂႃႇတူၺ်းၶိုၼ်း။ ဝိၼ်းတူဝ်း 10 64 ပိတ်ႉ ၼႃႈ ပရူဝ်ႇတႅၵ်ႉ ID ၵႃႈၼႆႉၼႆႉ ဢဝ်ရႁတ်ႉႁဝ်းသႂ်ႇဝႆႉၼေႃႈ။ မိူဝ်ႈႁဝ်းလူင်းၼၼ်ႉ ႁဝ်းသႂ်ႇရႁတ်ႉမၼ်းယဝ်ႉၼႃႇၼႃႇ။ ပေႃးဝႃႈၽႂ်ဢမ်ႇပႆႇလႆႈမီးရႁတ်ႉ ပႆႇလႆႈသႂ်ႇရႁတ်ႉသင်ၸိူဝ်း သႂ်ႇၸိူဝ်းၼႆႉၼႃႇ။ Active Windows ၼႃႇ change product key product key ႁဝ်းသႂ်ႇယဝ်ႉဢႃႈၼႃႇ။ ဢွၵ်ႇၼႆႉၵေႃႈ ၶႅမ်ႉလႅပ်ႈ ၸႂ်ႉၵၢၼ် ဝိၼ်းတူဝ်း 10 လႄႈ ဢပ်ႉတဵတ်ႉ ဝိၼ်းတူဝ်း 7 32 ပိတ်ႉ မႃးပဵၼ် ဝိၼ်းတူဝ်း 10 64 ပိတ်ႉၼေႃႈ။ ဝိၼ်းတူဝ်း မႂ်ႇသုင်ၶႃႈ ယဝ်ႉ လဵပ်ႈလွႆး။ ၵမ်းၼႆႉတႄႉ ပရူဝ်ႇၵရႅမ်ႇတႄႉ ႁႃလူင်းဢဝ်ၵူၺ်းၼေႃႈ။ သျတ်ႉတဝ်ႇ ပိၵ်ႉၶိူင်ႈ။